ဢွၼ်တၢင်းသုတ်း မႂ်ႇသုင် တူင်ႉတၵ်ႉ ဢၼ်ပဵၼ်သြႃႇၸဝ်ႈ သင်ႇၶႃႇၸဝ်ႈ ႁဝ်းၶဝ် ၵူႈတူၼ်တူၼ် ဢၼ်ယေႃးၶိင်းမႃး တင်ႈတီႈ မိူင်းလႃး မိူင်းတႆးပွတ်းဢွၵ်ႇ တင်းသဵင်ႈ ဢၼ်ပဵၼ် ၶူးဝႃး ဢႃႇၸၢၼ်ႇတင်းသဵင်ႈလႄႈ သြႃႇၸဝ်ႈ ၵူႈတူၼ်ၵူႈပႃး တီႈၶႃႈဢေႃႈ။ ၵွပ်ႈၼၼ်ၵေႃႈ မႂ်ႇသုင်တူင်ႉတၵ်ႉထိုင် ဢၼ်ပဵၼ် တၵႃႇသတ်ႉထႃး ၵူႈဝၢၼ်ႈၵူႈမိူင်း ဢၼ်လႆႈမႃး ႁပ်ႉဢဝ် ၶေႃႈၵတ်းယဵၼ်မဵတ်ႉတႃႇ ၸဝ်ႈပေႃႈ သဵၼ်ႈထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈ မႃးၶဝ်ႈထမ်း ဢထိတ်ႉထၢၼ်ႇပႃႇရမီႇ တမ်းတီႈထမ်း ၽဝၢတ်ႇၽႃသၢင်ႈ တီႈမိူင်းလႃးၼႆႉ တင်းသဵင်ႈ တၵႃႇႁဝ်းၶဝ် သတ်ႉထႃးႁဝ်းၶဝ် ၵူႈဝၢၼ်ႈၵူႈမိူင်း ႁႂ်ႈလႆႈၵတ်းယဵၼ် ႁႂ်ႈလႆႈပိုင်ႈဢိင် ၶေႃႈမဵတ်ႉတႃႇ ၸဝ်ႈပေႃႈ သဵၼ်ႈထမ်း ၶူးဝႃးဝုၼ်းၸုမ်ႉႁဝ်းသေ ႁႂ်ႈလႆႈၵတ်းယဵၼ် ႁႂ်ႈလႆႈပဵၼ်ၼမ်ႉၼိုင်ႈ ၸႂ်လဵဝ်ၵၼ် တင်းသဵင်ႈသေလႄႈ ႁႂ်ႈလႆႈပဵၼ် ၵႃႇယသမ်ႇယၵ်ႉတိ ၸိတ်ႉတသမ်ႇယၵ်ႉတိ တူဝ်ၵေႃႈၽွမ်ႉၵၼ် ၸႂ်ၵေႃႈၽွမ်ႉၵၼ် ႁႂ်ႈလႆႈပဵၼ် မင်ႇၵလႃႇပုၼ်ႈတႃႇ ႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵူႈသုၼ်ႇၵူႈတိူင်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တင်းသဵင်ႈသေၵမ်းၼႆ ယွၼ်းလႆႈတူၵ်းတၵ်ႉသူင်ႇသင်ႇၸိူင်ႉၼင်ႇၼႆသေ ဢွၼ်တၢင်းသုတ်း ၶႂ်ႈ ပိူဝ်ႈၸဝ်ႈပေႃႈ သဵၼ်ႈထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈ ပႆႇႁွတ်ႈထိုင်မႃးၼႆ ၶႂ်ႈသူင်ႇသင်ႇ တွၼ်ႈထိုင်ဝႃႈ ဢၼ်ဝႃႈ မိူဝ်ႈၽုၵ်ႈ မိူဝ်ႈႁိုဝ်းမႃး တေလႆႈ ၼွပ်ႇယိုၼ်ႈ ၸုမ်း ဢၼ်ပဵၼ်သုၼ်တဵတ်း ဢယထမ်းပႃႇၼႆ တွၼ်ႈၼင်ႇၽဵင်ႇထုင်း ၽႃႇသႃႇ သႃႇသၼႃႇ မီးဝႆႉ ဢယထမ်းၼႆႉ ပဵၼ်ၵႂၢမ်းတႆးႁဝ်းတႄႉတႄႉဝႃႈဝႃႈသေ လုၵ်ႉဢဝ်တီႈၵႂၢမ်းပႃႇလိ ထမ်းၼႆႉပဵၼ်ထမ်ႇမ ဢယၼႆႉပဵၼ်ၺေႇယ ၺေႇယထမ်ႇမၼႆႉ သွင်ဢၼ်မႃးပွင်းၵၼ် သေလႄႈ ပဵၼ်ၵႂၢမ်းထုင်းႁဝ်း ၽဵင်ႇႁဝ်း မိူင်းႁဝ်း တႄႉတႄႉဝႃႈဝႃႈသေ ပဵၼ်ဢယထမ်းပႃႇၼႆႉ ပႃႇၼႆႉ ယူႇၼႂ်းထိူၼ်ႇၼႂ်းပႃႇ ၸိူင်ႉၼင်ႇၸဝ်ႈသြႃႇသုၶမ်းႁဝ်းၶႃႈ သပ်းလႅင်းၵႂႃႇမိူဝ်ႈၵႆႈ သိၼ်တေႃးပေႃႈၶူးဝႃးႁဝ်းၼႆႉ ၸဵမ်မိူဝ်ႈဢသၢၵ်ႈ 11 12 ၼႆႉ ၵျၢင်ႉၵမ်မႃး ႁၢင်ႈၵမ်ႈၼမ်ၼမ် ယူႇၼႂ်းထမ်ႈၼႂ်းပႃႇတႃႇသေႇ ယူႇၼႂ်းထမ်ႈသေလႄႈ ၵျၢင်ႉၵမ်ထမ်ႈ ဢၼ်ၼၼ်ႉၼႆႉ မီးၼႂ်းထိူၼ်ႇၼႂ်းၶိူဝ်းလႄႈ ၸင်ႇဝႃႈ ပႃႇၼႆႉ ပဵၼ်ၼႂ်းထိူၼ်ႇၼႂ်းၶိူဝ်း ၵႂၢမ်းပႃႇလိဝႃႈ ဢရိယ မူၼ်ႈၸႂ်ၼႂ်းထိူၼ်ႇၼႂ်းၶိူဝ်းၼႆႉ ပႃႇ ထမ်ႈၼႆႉ ပဵၼ်ထမ်ႇမ ထမ်ႇမၼႆႉ ပဵၼ်တြႃး ၽြႃးပဵၼ်ၸဝ်ႈ မၼ်းၸဝ်ႈယူႇၼႂ်းထမ်ႈ ၼႂ်းထိူၼ်ႇၼႂ်းပႃႇသေ ၵျၢင်ႉၵမ် ထမ်ႇမတြႃး ၽြႃးပဵၼ်ၸဝ်ႈၼႆႉ ၸိူင်ႉၼင်ႇ သိၼ်ထမ်းပေႃႈႁဝ်း ပေႃႈၵႆႉၵႆႉသေလႄႈ ဢေႃးၼေႇ ဢေႃးတိပၵ်ႉၶိယတြႃး 37 ပႃး မၼ်းၸဝ်ႈ ၶမ်းၶိုၼ်းတၢင်ႇၸိုဝ်ႈဝႃႈ ၶိူဝ်းၶမ်းလူင် 37 လင်ၼႆႉ မၼ်းၸဝ်ႈ ယူႇၼႂ်းထမ်ႈၼႂ်းႁူးၼႂ်းပႃႇသေလႄႈ ၵျၢင်ႉၵမ် ထမ်ႇမတြႃးတႄႉတႄႉဝႃႈဝႃႈ သိၼ်ထမ်းပေႃႈႁဝ်းၼႆႉ ႁေႃးၵေႃႈႁေႃး လၢတ်ႈၵေႃႈလၢတ်ႈ ႁႂ်ႈမၼ်းၵေႃႈၶိုတ်းဝႆႉ ပိုၼ်းႁဝ်းၼႆႉၵေႃႈ လိၵ်ႈၼိုင်ႈတူဝ် ၽြႃးၼိုင်ႈသူႇ ၸိူင်ႉၼင်ႇဝႃႈၼၼ် တူဝ်မၼ်းၸဝ်ႈၵေႃႈတႅမ်ႈ ႁေႃးၵေႃႈႁေႃး တႅမ်ႈၵေႃႈတႅမ်ႈ မိူဝ်ႈယူႇသဝ်းၼႂ်းထမ်ႈမိူင်းၵႅတ်ႇၼႆႉ ၼႆသေၼၼ်ႉၵေႃႈ ႁေႃးတႅမ်ႈဢွၵ်ႇမႃး ၵေႃႈထမ်ႇမတြႃးၼႆႉ မီး 38 ၼႆႉၶႃႈ။ 38 ၼႆႉ ၸဝ်ႈၶူးႁဝ်း ၸဝ်ႈမၼ်းတႃဢွၼ်ႇႁဝ်း ၸဝ်ႈၺႃႇၼသီႇရိ ၶိုၼ်းဢဝ်ပိၼ်ႇတႅမ်ႈႁဵတ်းတူဝ်လိၵ်ႈ ဢၼ်တႅမ်ႈၵေႃႈမီး လိူဝ်ၼၼ်ႉ ဢဝ်ၶေႃးသႂ်ႇၼႂ်းၶႅပ်းၼႆၵေႃႈမီး။ ၸိူဝ်းၼႆႉပဵၼ်ထမ်ႇမတြႃး ၽြႃးပဵၼ်ၸဝ်ႈၼႆႉ ၽြႃးသဵင်ႈၼမ်ၵေႃႈၼႆႉ မၼ်းၸဝ်ႈ ၵျၢင်ႉၵေႃႈၵျၢင်ႉ တႅမ်ႈၵေႃႈတႅမ်ႈ ႁေႃးၵေႃႈႁေႃး လၵ်းထၢၼ်သၢၵ်ႈသေႇ ပဵၼ်တူဝ်လိၵ်ႈမၼ်းၸဝ်ႈၵမ်းလဵဝ် မီးဝႆႉၼႂ်းၶွင်ႇၼိဝ်ႉပိုၼ်းၼႆႉ ပဵၼ်တူဝ်လိၵ်ႈမၼ်းၸဝ်ႈၸိူဝ်းၼႆႉ ၼႆႉပဵၼ်ထမ်းဢၼ်ၼၼ်ႉ ၼႆႉပဵၼ်ထမ်ႇမတြႃး ၽြႃးပဵၼ်ၸဝ်ႈၼႆယဝ်ႉၼႆ။ ထမ်ႇမတြႃး ၽြႃးပဵၼ်ၸဝ်ႈၼႆႉ ၵႂႃႇမီးတီႈလႂ်ၵေႃႈ တီႈၼၼ်ႈမျၢတ်ႈ၊ ၵႂႃႇမီးတီႈႁိူၼ်းၽႂ်ၵေႃႈ ႁိူၼ်းၼၼ်ႉမျၢတ်ႈ၊ ၵႂႃႇမီးတီႈၵျွင်းလႂ်ၵေႃႈ ၵျွင်းၼၼ်ႉမျၢတ်ႈ၊ ၵႂႃႇမီးတီႈမိူင်းလႂ်ၵေႃႈ မိူင်းၼၼ်ႉမျၢတ်ႈ၊ ၵႂႃႇမီးၼႂ်းတူဝ်ၽႂ်ၵေႃႈ ၶူးဝႃးတူၼ်မျၢတ်ႈ ပဵၼ်ဢၼ်ၸႅတ်ႈဢၼ်သၢင်ႇယဝ်ႉၼႆ တူၺ်းဢဝ်လၵ်းထၢၼ်သၢၵ်ႈသေႇ ဢၼ်ၶဝ်ဝႃႈ သြႃႇတၵႃႇ လႆႈႁွတ်ႈထိုင်မႃး မိူင်းလၢဝ်းဝၼ်းမိူဝ်ႈၼႆႉ လိၵ်ႈမွၵ်ႇဢၼ်မီးႁႂ်ႈၽိုၼ် ဢဝ်ထမ်ႇမတြႃး မဵတ်ႉတႃႇတြႃး ၸိူင်ႉၼၼ် ပေႃးႁဝ်းသေလႄႈ ဢွၼ်ၵၼ်မႃးၽိုတ်ႉၵၼ် ၵမ်ႈၽွင်ႈယူႇၼႂ်းပၢင်လူင်သေလႄႈ ၼင်ႈႁႂ်ႈတူၺ်း သမ်ႉပေႃးဢမ်ႇႁၼ် သမ်ႉပေႃးဢမ်ႇမႃး ႁွတ်ႈထိုင်ၼႂ်းၸိၵ်းလွႆၼႆႉၼႆၵေႃႈ ႁဝ်းလႆႈ ပႂ်ႉႁပ်ႉပႂ်ႉႁွင်း ထမ်ႇမတြႃး ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၼႆႉ ၸင်ႇဝႃႈ ထမ်းၼႆႉပဵၼ်ထမ်ႇမတြႃး ဢၼ်ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်း တႅမ်ႈဢွၵ်ႇမႃး ပွင် 30 ပၢႆၼၼ်ႉ လိၵ်ႈဢင်းၵိတ်ႉၵေႃႈပႃး လိၵ်ႈမိူင်းၵေႃႈပႃး လိၵ်ႈတႆးတူဝ်မူၼ်းၵေႃႈပႃး လိၵ်ႈဢင်းၵိတ်ႉၵေႃႈပႃး လိၵ်ႈဢၼ်ပဵၼ် လိၵ်ႈၶႄႇၵေႃႈပႃး လိၵ်ႈၸပၢၼ်ႇၵေႃႈပႃးၼႆႉ ဢၼ်ၼၼ်ႉပဵၼ်ထမ်ႇမ ၶွင်ဝႃႈ ၺေႇယ ၼၼ်ႉၼႆႉ ဢယ ၼၼ်ႉၼႆႉ လုၵ်ႉတီႈၺေႇယ ၼၼ်ႉမႃး ၺေႇယၼႆႉ ပေႃးပိၼ်ႇၵႂၢမ်းတႆးႁဝ်းဝႃႈ ႁူႉၼႆႉ သိၼ်ၼႃႇပေႃႈႁဝ်းၼႆႉ ယူႇၼႂ်းထိူၼ်ႇၼႂ်းပႃႇသေလႄႈ ၵျၢင်ႉၵမ်တြႃး ဢယ ၼၼ်ႉၼႆႉ ႁူႉထမ်ႇမတြႃးသေလႄႈ တေယေႃးၶိင်းမႃး ႁဝ်းႁႃးသြႃႇတၵႃႇ ဢၼ်လႆႈႁွတ်ႈမႃးတင်းသဵင်ႈ ၽႂ်လႆႈပွင်ႇၸႂ်ဝႃႈ ဢေႃႈ ႁဝ်းမႃးပၢင်ပွႆးယုယွင်ႈ သူမ်လဵတ်းဢယထမ်းပႃႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉၼႆႉ သင်တၢႆၵေႃႈတၢႆလၢႆလၢႆဢႃႈ လႆႈႁူပ်ႉလႆႈၺႃး ႁဝ်းပႆႇတၼ်းတၢႆသေ လႆႈမႃးႁူပ်ႉမႃးၺႃးၼႆႉ မိူၼ်ၼင်ႇ သိၼ်ၼႃႇပေႃႈႁဝ်း ႁဝ်းတေလႆႈယုယွင်ႈႁူမ်ၸူမ်း သူမ်လဵတ်းဢယထမ်းပႃႇၼၼ်ႉ ႁႂ်ႈမၼ်းၵိုင်ႇတၢင်းၶတ်းၸႂ်သေမႃး သိုပ်ႇၽႂ်သိုပ်ႇမၼ်းၼၼ်ႉ ႁဝ်းယူႇၼႂ်းထိူၼ်ႇၼႂ်းပႃႇ လႆႈၸိူင်ႉၼင်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၵေႃႈ ႁႂ်ႈလႆႈၵျၢင်ႉၵမ်ၸွမ်း ႁူႉႁၼ်ၸွမ်း ထမ်ႇမတြႃး ဢၼ်မၼ်းၸဝ်ႈသင်ႇသွၼ်ပၼ်လီသေၼၼ်ႉလႄႈသင် ဢၼ်ၸဝ်ႈၵေႃႈ ၶတ်းၸႂ်ၵႂႃႇၵူႈဝၢၼ်ႈၵူႈမိူင်း ၵူႈသိုင်ႇၵူႈတိူင်း မၼ်းၸဝ်ႈဝႃႈ မၼ်းၸဝ်ႈမိူဝ်းၵႃႈတီႈပၢင်လူင် မိူဝ်းလဝ်ႈၼႄ ၸဝ်ႈသြႃႇ ၺႃႇၼသမ်ႇပရ ၵႃႈတီႈၵျွင်းပိတၵၢတ်ႈပၢင်လူင် မၼ်းၸဝ်ႈမိူဝ်းဝႃႈၸိူင်ႉႁိုဝ် ၵႃႈပီၼႆႉ ပိူၼ်ႈလႆႈပဵၼ်ၵိူင်းၼၼ်ႉၵိူင်းၼႆႉ ၵိူင်းသုထမ်ႇမႃႇဝႃႈ ၵိူင်းသူၺ်ႇၵိၼ်ႇဝႃႈ ၵိူင်းတႂႃႇရႃႉဝႃႈ ၸိူဝ်းၼႆႉ ၵႃႈပီလႆႈပဵၼ် ၵိူင်းၸူးၵၼ်ၵူၺ်းၶႃႈၼႆ။ မၼ်းၸဝ်ႈၵိူင်းၸူးၵၼ်ၼႆၵေႃႈဝႃႈ မၼ်းၸဝ်ႈဝႃႈ ယူႇၼႂ်းထမ်ႈၼႂ်းႁူးၵျၢင်ႉၵမ် ႁူႉႁၼ်ထမ်ႇမတြႃးသေလႄႈ မၼ်းၸဝ်ႈၶိုၼ်းတိုၵ်းၽႄႈသႃႇသၼႃႇ တေႇၸသႃႇတိ ဢၼ်ဝႃႈၼၼ်ႉ ဝႃႈၸိူင်ႉၼင်ႇ ၸဝ်ႈသြႃႇသုၶမ်းႁဝ်း သပ်းလႅင်းၼႄမိူဝ်ႈၵႆႈ ဝၢၼ်ႈလႂ်မိူင်းလႂ် မၼ်းၸဝ်ႈဢမ်ႇႁွတ်ႈၵေႃႈဢမ်ႇမီး။ ပေႃးဢဝ် ဢၼ်ၶုၼ်မိူင်းၶဝ်မၵ်းမၼ်ႈၼႆၵေႃႈ မိူင်းတႆးပွတ်းဢွၵ်ႇ မိူင်းတႆးပွတ်းႁွင်ႇ မိူင်းတႆးပွတ်းၸၢၼ်း မိူင်းတႆးပွတ်းၵၢင် ၼႆသေတႃႉၵေႃႈ ၼႂ်းဢၼ်မၼ်းၸဝ်ႈပွင်ႇၸႂ် ဢၼ်မၼ်းၸဝ်ႈၶဝ်ႈၸႂ်သေ တေႇတသႃႇတိတႄႉၵေႃႈ ပိုၼ်ၽႄႈသႃႇသၼႃႇ မိူင်းတႆးပတ်းပိုၼ်ႉ သေဢမ်ႇၵႃး မိူင်းမၢၼ်ႈ မိူင်းၶၢင် မိူင်းယၢင်း ဢၼ်ႁဝ်းလႆႈပိုၼ်ၽႄႈၵႂႃႇၸွမ်းမၼ်းၸဝ်ႈၼႆၵေႃႈ ပီယၢဝ်းၶၢဝ်းႁိုင် လႆႈမႃးယဝ်ႉ ပီပွင်းမၼ်း 20 ပီပၢႆ 30 ပီယွမ်းယွမ်းဝႆႉ တင်းၸဝ်ႈသြႃႇၶဝ် ၸဝ်ႈၶူးၶဝ် ၵူႈတူၼ်ၵူႈပႃး ဢၼ်မိူၼ်ၸိူင်ႉမိူဝ်ႈၵႆႈ ၸဝ်ႈသြႃႇသုၶမ်းႁဝ်းလႆႈသင် ၸဝ်ႈၶူးၺႃႇၼသီႇရိ ၵေႃႈမႃးတၢင်းဢွၼ်ႇ ၸိူဝ်းၼႆႉၼႆသင်ၼႆ ၸဝ်ႈၶူးၶဝ် မိူင်းၽူင်း တႃႈၶီႈလဵၵ်း ၵဵင်းတုင် ၵူႈတီႈၵူႈတၢင်း လႆႈသၢင်ႈမိုဝ်းၵၼ် ႁူမ်ႈမိုဝ်းၵၼ်သေလႄႈ ၶဝ်ႈႁူမ်ႈၵၼ်သေလႄႈ ပိုၼ်ၽႄႈသႃႇသၼႃႇ တေႇတသႃႇရိ မိူဝ်ႈပီၵၢႆၼႆႉ ၵႂႃႇတၢင်းပူႇတႃႇဢူဝ်ႇ မြစ်ႉၸီးၼႃး မၢင်တီႈၵေႃႈလႆႈပႆ မၢင်တီႈၵေႃႈလႆႈၶီႇလူတ်ႉၶိူင်ႈ လႆႈၶီႇသၢင်ႇၵႄႇ မၢင်တီႈၵေႃႈလႆႈၶီႇၵႃး ဢၼ်ပဵၼ်သထေးလူင်ၶဝ် ထၢမ်ဢဝ် ႁႄႇလီႇၶွပ်ႉတႃႇ ၶိူင်ႈမိၼ်တေသူင်ႇ မၼ်းၸဝ်ႈၶၢမ်ႇၶီႇ မၢင်တီႈၵေႃႈလႆႈၶီႇ တင်းၸဝ်ႈသြႃႇသုၶမ်းႁဝ်းႁႄႈ ၶီႇႁိူဝ်းမိၼ် ႁႄႇလီႇၶွပ်ႉတႃႇသေလႄႈ ၵႂႃႇတူၺ်း ႁႄႇလီႇမိူင်းပူႇတႃႇဢူဝ်ႇ မြစ်ႉၸီးၼႃးၼႆႉ မိူဝ်ႈပီၵၢႆ မၼ်းၸဝ်ႈ မိူဝ်ႈတီႈ မိူဝ်ႈႁွတ်ႈထိုင် ၵႃႈတီႈဝဵင်းပၢင်လူင် မၼ်းၸဝ်ႈမိူဝ်းလဝ်ႈဝႃႈ ၸဝ်ႈသြႃႇႁဝ်းတီႈၶႃႈ ၶႃႈတပႄးတႄႉၵေႃႈ ပဵၼ်ၵိူင်းၸူးၵၼ်ၵူၺ်းၶႃႈၼႆ။ လုၵ်ႉတၢင်းဢွၵ်ႇၽူင်း မိူင်းၽူင်း တႃႈၶီႈလဵၵ်းႁႄႈ ၵိူင်းမႃးၸူး သြႃႇၸဝ်ႈသင်ႇၶႃႇၸဝ်ႈ ၵူႈသုၼ်ႇၵူႈတိူင်းၵူႈမိူင်း ၼွၵ်ႈမိူင်းၼႂ်းမိူင်း ႁႂ်ႈလႆႈပဵၼ်ၵိူင်းၸူးၵၼ်တင်းသဵင်ႈတီႈၶႃႈ။ ၶႃႈတပႄး ပိူၼ်ႈၵႆႉၵႆႉဝႃႈတႄႉၵေႃႈ ပိူၼ်ႈဝႃႈ ၸဝ်ႈမိူင်းၽူင်း ယူႇမိူင်းၽူင်းၼႆတီႈၶႃႈ။ ဢၼ်ၼႆႉတႄႉ ပဵၼ်ပိၺ်ႇၺႃႇသၽေႃးတြႃး တႄႉတႄႉတႄႉၵေႃႈ ပဵၼ်ၸဝ်ႈမိူင်းတႆးပတ်းပိုၼ်ႉ ၸဝ်ႈၼႂ်းၵမ်ႇၽႃႇပတ်းပိုၼ်ႉၶႃႈၼႆ။ မၼ်းပွင်ႇဝႃႈဢီႈသင်ၼႆ မၼ်းၸဝ်ႈပိုၼ်ၽႄႈသႃႇသၼႃႇ တေႇတသႃႇရိ ၵႂႃႇႁေႃးတြႃး ဢၼ်ဝႃႈၼႆႉၼႆႉ မၼ်းၸဝ်ႈယွၼ်းပဵၼ်ၽြႃး၊ ပေႃးပဵၼ်ယွၼ်းပဵၼ်ၽြႃးၼႆႉ ပိုၼ်ၽႄႈသႃႇသၼႃႇၼႆႉၵေႃႈ ပိုၼ်ၽႄႈၵႅပ်ႈၵႅပ်ႈ မၼ်းၸိုဝ်ႈၵၢၼ်သႃႇသၼႃႇ မၼ်းလူဝ်ႇပိုၼ်ၽႄႈၵႂၢင်ႈၵႂၢင်ႈ ၵူႈဝၢၼ်ႈၵူႈမိူင်း ၵူႈသုၼ်ႇၵူႈတိူင်း ၸိူင်ႉၼင်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းသုမ်ႉႁဝ်းၼႆႉ ၼႆမၼ်းၸွင်ႇတေဝႃႈ ပိုၼ်ၽႄႈသႃႇသၼႃႇ တႄႉတႄႉဝႃႈဝႃႈ ၼႆမၼ်းၸဝ်ႈမိူဝ်းလဝ်ႈၼႄ ၸဝ်ႈသြႃႇၺႃႇၼသင်ႇၶရ ၵျွင်းပိတၵၢတ်ႈ ဝဵင်းပၢင်လူင် မၼ်းၸဝ်ႈဝႃႈ ၶႃႈပႄးပဵၼ်ၵိူင်းၸူးၵၼ်ၶႃႈၼႆ ၶႃႈပႄး ဢမ်ႇၸႂ်ႈၵိူင်းၼၼ်ႉၵိူင်းၼႆႉၶႃႈ၊ ၶႃႈပႄးပဵၼ်ၵိူင်းၸူးၵၼ်ၶႃႈၼႆ မၼ်းၸဝ်ႈ မိူဝ်းလဝ်ႈၸိူင်ႉၼၼ်ၼႆသေ ၼႂ်းၵုင်ႇဝဵင်း သင်ႇၶႃႇ သင်ႇၶမႁႃႇၼႃႇယၵ မၼ်းၸဝ်ႈလူင် မိူင်းယၢင်ႇၵုင်ႇၶဝ်ၼႆႉၵေႃႈ မၼ်းၸဝ်ႈၵႂႃႇ သင်ႇၶႃႇမိူင်းတႆး ပွတ်းဢွၵ်ႇ ပွတ်းႁွင်ႇ ပွတ်းၸၢၼ်း ၼႆႉၵေႃႈ မၼ်းၸဝ်ႈ ယွၼ်းတေႇတသႃႇရိၵႂႃႇ ၼႆ ပွင်ႇဝႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းသုမ်ႉႁဝ်းၼႆႉ မၼ်းၸဝ်ႈဢွၼ်ႁဝ်း ႁဵတ်းၵၢၼ်သႃႇသၼႃႇ ၵႅပ်ႈၵႅပ်ႈ ဢမ်ႇၸႂ်ႈ ဢွၼ်ႁဝ်းႁဵတ်းၵၢၼ်သႃႇသၼႃႇ ၵႂၢင်ႈၵႂၢင်ႈ ၵူင်ၵူင်။ ၼမ်ႉၸႂ်မၼ်းၸဝ်ႈၵေႃႈ ဝႆႉသႂ် ၵႂၢင်ႈၵႂၢင်ႈ ၵူင်ၵူင် တႄႉတႄႉဝႃႈ ပေႃးမၼ်းၸဝ်ႈႁေႃးတြႃးၼႆၵေႃႈ ၵႂၢမ်းတႆးၵေႃႈလၢတ်ႈ ၵႂၢမ်းၽၢႆႇမိူင်းၵေႃႈႁေႃး ၵႂၢမ်းၽၢႆႇၶႄႇၵေႃႈႁေႃး ၵႂၢမ်းၽၢႆႇဢင်းၵိတ်ႉၵေႃႈႁေႃး ၵႂၢမ်းၽၢႆႇမၢၼ်ႈၵေႃႈႁေႃး မၼ်းပွင်ႇဝႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းသုမ်ႉႁဝ်းၼႆႉ ၼႆႉ မၼ်းၸဝ်ႈပိုၼ်ၽႄႈသႃႇသၼႃႇ မၼ်းၸဝ်ႈဝႆႉသႂ် ၼမ်ႉၸႂ် ၵႂၢင်ႈၵႂၢင်ႈသေ ပဵၼ်ၵိူင်းၸူးၵၼ်သေလႄႈ ယုသႃႇသၼႃႇ ႁဵတ်းၵၢၼ်သႃႇသၼႃႇမႃးၼႆ ဢၼ်ႁဝ်းလႆႈႁွတ်ႈထိုင်မႃးၼႂ်း ပၢင်ပွႆး ယုၵ်ႉယွင်ႈ သူမ်လဵတ်ႈ ဢယႃႇထမ်ႇပႃႇၼႆႉၵေႃႈ ႁႂ်ႈလႆႈၼမ်ႉၸႂ်ၵႂၢင်ႈၵႂၢင်ႈ ႁႂ်ႈလႆႈပဵၼ်ၼမ်ႉၸႂ်ဢၼ်ၵိူင်းၸူးၵၼ် ၶဝ်ႈဢွၵ်ႇၵၼ် ၸိူင်ႉၼင်ႇ သိၼ်ၼႃႇပေႃႈႁဝ်း သင်ႇသွၼ်ဢွၼ်လီ တူဝ်ယၢင်ႇဢွၼ်ႁဝ်းၶႃႈႁဵတ်းၼၼ်ႉ တင်းသဵင်ႈသေၵမ်းၼႆ မၼ်းၸဝ်ႈ တိုင်ႇတၢင်ႇ သူမ်လဵတ်ႈ ဢယႃႇထမ်ႇပႃႇၼႆႉ ႁူႉႁၼ်ထမ်ႇမတြႃးတႄႉတႄႉ ယူႇၼႂ်းထမ်ႇတႃႇတေႁူႉႁၼ်ၼႆႉၵေႃႈ ၵျၢင်ႉၵမ်တႄႉတႄႉ ၸိူင်ႉၼင်ႇၼႂ်းၵုင်ႇမုၼ်ၽြႃးပဵၼ်ၸဝ်ႈ ဝိၸ်ႉၸႃႇသရၼသမ်ႇပၼ်ႇၼေႃး ၼႆႉ ဝိၸ်ႉၸႃႇသရၼသမ်ႇပၼ်ႇၼေႃး ႁူႉၵေႃႈႁူႉ ၵျၢင်ႉၵေႃႈၵျၢင်ႉ လွင်ႈႁူႉႁႄ လွင်ႈၵျၢင်ႉၼႆႉ တဵမ်ထူၼ်ႈ တႄႉတႄႉဝႃႈဝႃႈ ဢၼ်ဝႃႈၼၼ်ႉၼႆႉ မိူဝ်ႈၼႆႉ ဢၼ်ႁဝ်းလႆႈမႃး ပၢင်ပွႆး ယုၵ်ႉယွင်ႈ သူမ်ၼဵတ်ႈ ဢႃႇယထမ်းပႃႇ သဝၢတ်ႈသိၼ်ထမ်း ၵူႈဝၼ်းၸုမ်းႁဝ်းၼႆႉ ၼႆၵေႃႈ ႁဝ်းဢမ်ႇယူႇၼႂ်းထမ်ႈၼႂ်းႁူး ဢမ်ႇယူႇၼႂ်းထိူၼ်ႇၼႂ်းၶိူဝ်း ၸိူင်ႉၼင်ႇမၼ်းၸဝ်ႈလႆႈသေတႃႉၵေႃႈ တြႃးဢၼ်မၼ်းၸဝ်ႈသင်ႇသွၼ် တြႃးဢၼ်မၼ်းၸဝ်ႈႁူႉႁၼ် ပၼ်ႁဝ်းဝႆႉၼၼ်ႉ ၶႅၼ်းတေႃႈဢဝ်သိပ်းသွင်မိူဝ်း သိုဝ်ႈၽႂ်သိုဝ်ႈမၼ်းသေၵမ်း။ မၼ်းၸဝ်ႈၵေႃႈ ၵႆႉၵႆႉႁေႃးၼႄဝႃႈ လေႃးၽၼမ်ၵေႃႈ တုၵ်ႉၶၼမ်၊ လေႃးၽဢေႇၵေႃႈ တုၵ်ႉၶဢေႇ၊ ဢမ်ႇမီးလေႃးၽ ဢမ်ႇတုၵ်ႉၶသင်ယဝ်ႉၼႆ။ ဢၼ်ၼႆႉ မၼ်းၸဝ်ႈၵႂႃႇႁွတ်ႈတီႈလႂ်ၵေႃႈ မၼ်းၸဝ်ႈႁေႃးတီႈၼၼ်ႈ။ သမ်ႉထႅင်ႈ မၼ်းၸဝ်ႈႁေႃး ပဵၼ်ၵူၼ်းၼႆႉ ႁႂ်ႈမီးလီသၢမ်မဵဝ်းၼႆ။ ၼိုင်ႈ ၸႂ်လီ၊ သွင် လၢတ်ႈၵႂၢမ်းလီ၊ သၢမ် ၼမ်ႉၸႂ်ႁဵတ်းၵၢၼ်လီၼႆ။ ဢၼ်ၼႆႉၵေႃႈ မၼ်းၸဝ်ႈႁေႃး ႁဝ်းႁႃးသႅၼ်တၵႃႇ ဢၼ်လႆႈမႃးပၢင်ပွႆး ယုၵ်ႉယွင်ႈ သူမ်ၼဵတ်ႈပႃႇ ၵႃႈတီႈမိူင်းလႃးၼႆႉၵေႃႈ ႁႂ်ႈဢဝ်ပႃးမႃး ပႃးမိူဝ်းသိုဝ်ႈၽႂ်သိုဝ်ႈမၼ်းသေၵမ်း။ ႁၼ်မၼ်းၸဝ်ႈ ၵႆႉၵႆႉႁေႃးၼႄဝႃႈ ဢမ်ႇမီးလေႃးၽ ၸႂ်ႁဝ်းလီၵျႃႉ၊ ဢမ်ႇမီးတေႃးသ ၸႂ်ႁဝ်းလီၵျႃႉ၊ ဢမ်ႇမီးမေႃးႁ ၸႂ်ႁဝ်းလီၵျႃႉ၊ ဢမ်ႇမီးမၢၼ်ႇမႃႇၼ ၸႂ်ႁဝ်းလီၵျႃႉ၊ ဢမ်ႇမီးဢိတ်ႉသႃႇ မတ်ႉသရိယ ၸႂ်ႁဝ်းလီၵျႃႉ ၸိူဝ်းၼႆႉၵေႃႈ မၼ်းၸဝ်ႈသင်ႇသွၼ်ပၼ်လီ ႁဝ်းႁႃးတင်းသဵင်ႈၼႆႉ ႁႂ်ႈမၼ်းတိုၼ်ႇတၢင်း ႁဝ်းလူႉတီႈၵႆပႆတီႈယၢဝ်း သေလႄႈ ယၢပ်ႇယၢပ်ႇယဵၼ်းယဵၼ်း ၶီႇၵႃးမႃး ၸိူင်ႉၼင်ႇ ၸဝ်ႈသြႃႇသုၶမ်းႁဝ်း ႁေႃးၵႂႃႇမိူဝ်ႈၵႆႈၼၼ်ႉ သဵၼ်ႈတႃႈသၢႆတၢင်း ယၢပ်ႇယၢပ်ႇၽိုတ်ႇၽိုတ်ႇ လွင်ႈၵိၼ်လွင်ႈယမ်ႉ ယၢပ်ႇယၢပ်ႇၽိုတ်ႇၽိုတ်ႇ တၢၼ်ႇႁိုဝ်သေတႃႉၵေႃႈ ၶတ်းၸႂ်ႁွတ်ႈမႃးထိုင်ၼႂ်း ပၢင်ပွႆး ယုၵ်ႉယွင်ႈသူမ်ၼဵတ်ႈပႃႇ ဢယထမ်းၼႆႉၼႆ ႁႂ်ႈလႆႈဢဝ်ထမ်ႇမတြႃး ၽြႃးပဵၼ်ၸဝ်ႈ ဢၼ်မၼ်းၸဝ်ႈသင်ႇသွၼ်ဢွၼ်လီၼၼ်ႉသေ မိူဝ်ႈသမ်ႉ ၸဝ်ႈၶူး ၺႃႇၼသီႇရိႁဝ်း ၸဝ်ႈမၢၼ်ႇထႃႇဢွၼ်ႇႁဝ်းလႄႈ သင်ႇၶႃႇၸဝ်ႈ တၵႃႇႁဝ်းၶဝ် ၶတ်းၸႂ်သေ ၵဵပ်းႁွမ်တွမ်ဝႆႉ ဢၼ်ပဵၼ်ၶႅပ်းႁၢင်ႈ ပိုၼ်းမၼ်းၸဝ်ႈ ၼႆႉၵေႃႈ ငၢႆႈငၢႆႈ တေႃႇမိူဝ်ႈဢသၢၵ်ႈ 11 12 ၵေႃႈ ပေႃးထိုင်မႃးပွင်ၵၢၼ်ထိုင် ၶဝ်ႈထမ်ႈမိူင်းလႃးၼႆႉၼႆ ၼႂ်းႁွင်ႈၼႄပိုၼ်းၼႆႉၵေႃႈ လီလႆႈဢွၼ်ၵၼ်မႃးၼဵၵ်းႁဵၼ်း လီလႆႈဢွၼ်ၵၼ်မႃး လေႉလႃႇတူၺ်း တီႈတႄႉဝႃႈ ၼႂ်းၼႆႉၵေႃႈ ဢၼ်တေတူဝ်လိၵ်ႈ ဢၼ်မၼ်းၸဝ်ႈတႅမ်ႈဝႆႉၸိူဝ်းၼႆႉၵေႃႈမႃး ႁႂ်ႈလီယုၵ်ႉယွင်ႈ ဢၼ်ပဵၼ်လူင်ပွင်ၸိုင်ႈ ဢသူဝ်းယႃႉ မၢႆ 4 ႁဝ်း မိူင်းလႃး ဢၼ်ပေႃႈထဝ်ႈလူင် ၸဝ်ႈၸၢႆးလိုၼ်း ဢွၼ်ႇဢူဝ်ႇထူဝ်းၼႃႇသေလႄႈ ပူၵ်းတင်ႈဝႆႉ မိူင်းလႃး ဢၼ်ၵႂၢမ်းမၢၼ်ႈဝႃႈ ဢထုပေတ ၵႂၢမ်းတႆးဝႃႈ ၼႃႈတီႈ ၶိုၵ်ႉတွၼ်း မၢႆ 4 ဢၼ်ဝႃႈၼႆႉ ၼႆႉ ဢၼ်ပဵၼ်ၸုမ်းလူင်ပွင်ၸိုင်ႈႁဝ်းၶဝ်ၵေႃႈ ၶတ်းၸႂ် ၶဝ်ႈမႃးတူၺ်းႁွင်ႈၼႄပိုၼ်း ႁႂ်ႈမၼ်းၶိုၵ်ႉၶိုၵ်ႉလိုၵ်ႉလိုၵ်ႉ ၸိူင်ႉၼႆၼႆႉၼႆ ႁႂ်ႈပဵၼ် ၵျွင်းႁင်းၶေႃ ၸိူင်ႉၼႆၼႆႉ ႁႃယၢပ်ႇတႄႉတႄႉၼႃႇ။ ၼႆႉၵေႃႈ ႁွင်ႈၼႄပိုၼ်းၼႆႉ ဢၼ်ၼႆႉၼႆႉ တေလႆႈဝႃႈ တၢင်ႇပိုၼ်းဝႆႉ ပဵၼ်ၼမ်ႇပၢတ်ႈၼိုင်ႈယဝ်ႉ။ ၵွပ်ႈပိူဝ်ႈၼၼ်လႄႈၼႆ ဢၼ်ၵၼ်မႃးလဵပ်ႈႁဵၼ်းတူၺ်း ၼႂ်းၼႆႉ ၶႅပ်းႁၢင်ႈၵူႈဢၼ် ဢၼ်ၵေႃႈပႃး လိူဝ်သေၼၼ်ႉ ပႃးထမ်ႇမတြႃး ဢၼ်ၸဝ်ႈပေႃႈသဵင်ႈထမ်းဝုၼ်းၸုမ်ႉႁဝ်း ယိူင်းၸူးသေလႄႈ တႅမ်ႈဝႆႉ ပဵၼ်တူဝ်လိၵ်ႈမၼ်းၸဝ်ႈ။ မၼ်းၸဝ်ႈဝႃႈ လိၵ်ႈၸိူဝ်းၼႆႉ တြႃးၸိူဝ်းၼႆႉ ပေႃးႁဝ်းတိုၵ်ႉမီးယူႇ မၼ်းမီးၵႃႈၶၼ်သေတႃႉၵေႃႈ ပေႃးဝႃႈႁဝ်းမီးယဝ်ႉ ပေႃးၼႆ တေႁူႉၵႃႈၶၼ်မၼ်းၼႆ။ ၸဝ်ႈပေႃႈသဵင်ႈထမ်းဝုၼ်းၸုမ်ႉႁဝ်းၼႆႉ ဢၼ်ပဵၼ်ထမ်ႇမၸေႇတီႇၼႆၵေႃႈ ဢၼ်ၼႆႉပဵၼ်ႁွင်ႈၼႄပိုၼ်းထမ်ႇမ တဵမ်ထူၼ်ႈတႄႉတႄႉ။ ပေႃးဢဝ်ဢုတ်ႉတေႇသၸေႇတီႇၼႆၵေႃႈ ပေႃးမႃးတူၺ်း ဢၼ်မၼ်းၸဝ်ႈ ဢၼ်မၼ်းၸဝ်ႈ တေတင်ႈၵွင်းမူးဝႆႉ ၵူႈမိူင်းမိူင်းၼႆၵေႃႈ မီးယူႇၼႃႇ။ ဢၼ်ၼၼ်ႉ ဢုတ်ႉတေႇသၸေႇတီႇၼႆႉ ၵွပ်ႈပိူဝ်ႈၼၼ်လႄႈ တၵႃႇၶဝ် ၶဝ်ႈမႃးတူၺ်း ၼႃႈတီႈၶိုၵ်ႉတွၼ်း မိူင်းလႃးႁဝ်းၼႆႉ ဢသူဝ်းယႃႉမိူင်းလႃးႁဝ်းၼႆႉ ၶပ်ႉၶိုၼ်ပၼ် ႁၢင်ႈလီတႄႉတႄႉ။ ၽူႈမီးပုၼ်ႈၽွၼ်းႁဝ်းၶဝ်ၼႆႉၵေႃႈ ဢဝ်ပုၼ်ႈၽွၼ်းသေ ၶပ်းၶိုင်ပၼ် တေဢဝ်သဵၼ်ႈတၢင်းသၢႆတၢင်း ယႃႇႁႂ်ႈၵႃးၼႆႉ ယႃႇႁႂ်ႈလႆႈတိတ်း ၵူၼ်းၼႆႉ ယႃႇႁႂ်ႈလႆႈတိတ်း ႁဵတ်းဢၼ် ႁဝ်းၵေႃႈလႆႈထွမ်ႇသူပ်းၶေႃႈၵႂၢမ်းသေ ၸိူင်ႉၼင်ႇ ၸဝ်ႈပေႃႈသဵၼ်ႈထမ်းဝုၼ်းၸုမ်ႉႁဝ်း ၵႆႉႁေႃးၵႆႉလၢတ်ႈတေဝႃႈ ပၵ်းပိူင်ဝႆႉမၼ်ႈမၼ်ႈ ယိုၼ်ႉၵၼ်ႈဝႆႉၼမ်ၼမ်ၼႆႉ ဢၼ်ၼႆႉပဵၼ်ပၵ်းပိူင် ပၵ်းပိူင်ဢသူးယႃႉ လူင်ပွင်ၸိုင်ႈမိူင်းလႃးႁဝ်းၼႆႉ တေလႆႈဝႃႈ ၶိုၵ်ႉတွၼ်းတႄႉတႄႉ ပေႃးၵႂႃႇတူၺ်းၼႂ်းဝဵင်းၼႆႉၵေႃႈ ၵႃးၼႆႉၵေႃႈ ၵႃးၶဝ်ႈၵႃးဢွၵ်ႇ ဢၼ်ၼႆႉၵေႃႈပဵၼ်တႃႇႁဝ်းႁႃး ၼႄၽၢင်ႁၢင်ႈ ၶိုၵ်ႉတွၼ်းဢၼ်ဝႃႈၼၼ်ႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းႁႃး သြႃႇတၵႃႇ မႃးႁွတ်ႈၼႂ်းပၢင်ပွႆး ၵူၼ်းဝၢၼ်ႈၵူၼ်းမိူင်းၵေႃႈ ၼင်ႇႁိုဝ်မၼ်း ပေႃးဝႃႈၸၢတ်ႈပၢၼ်ႁဝ်းၵေႃႈလီ ၶိုၵ်ႉတွၼ်း ၸိူင်ႉၼင်ႇမိူင်းလႃးၼႆႉၵေႃႈ ႁႂ်ႈလႆႈၸွမ်းပၵ်းပိူင် ႁႂ်ႈလႆႈမီးပၵ်းပိူင် ပၵ်းပိူင်ဝႆႉမၼ်ႈမၼ်ႈ တႃႇတေၸွမ်းပၵ်းပိူင်ဝႆႉမၼ်ႈမၼ်ႈၵၼ်ၼႆႉ တေလႆႈယိုၼ်ႉၵၼ်ႈတေႃႇၵၼ်။ ဢၼ်ႁဝ်းမႃးပွႆးၼႆႉ ၵေႃႉလဵဝ်ၵေႃႈ ဢမ်ႇပဵၼ်ပွႆးၼႆႉ ဢၼ်ပဵၼ်ၵူၼ်းၵူႈဝၢၼ်ႈၵူႈမိူင်း ၵူႈၸိုင်ႈၵူႈတိူင်းသေဢမ်ႇၵႃး ဢွၼ်ၵၼ်မႃးလႄႈ ၸင်ႇဝႃႈတေလႆႈယိုၼ်ႉၵၼ်ႈတေႃႇၵၼ် မိူဝ်ႈၵႂႃႇမိူဝ်ႈပႆမိူဝ်ႈၼင်ႈ ယိုၼ်ႉၵၼ်ႈတေႃႇၵၼ် ဢၼ်ၽူႈမီးပုၼ်ႈၽွၼ်း သိုၵ်းႁဝ်းၶဝ်လၢတ်ႈသႃ ၸိူဝ်းၼၼ်ႉၵေႃႈ ယိုၼ်ႉၵၼ်ႈႁဵတ်းထွမ်ႇ ယိုၼ်ႉၵၼ်ႈႁဵတ်းၸွမ်း ပၵ်းပိူင် ပေႃးၼႆၵေႃႈ ၵိုင်ႇတၢင်းႁဝ်းမႃးႁွတ်ႈမိူင်းလႃး ၼႃႈတီႈၶိုၵ်ႉတွၼ်းမၢႆသီႇၼႆႉယဝ်ႉၼႆႉ ပေႃးဝႃႈၸၢတ်ႈပၢၼ်ႁဝ်းၵေႃႈ ႁႂ်ႈမၼ်းၶိုၵ်ႉတွၼ်း ၸိူင်ႉၼင်ႇ ၼႃႈတီႈၶိုၵ်ႉတွၼ်းမၢႆသီႇၼၼ်ႉၼႆႉ ဢွၼ်ၵၼ် ယူႇသဝ်းၸွမ်းပၵ်းပိူင် ဝႆႉမၼ်ႈမၼ်ႈ ယိုၼ်ႉၵၼ်ႈဝႆႉၼမ်ၼမ်ၼႆ ႁိူၼ်းဢၼ်မီးပၵ်းပိူင်ၼၼ်ႉ ႁိူၼ်းၼၼ်ႉၶိုၼ်ႈယႂ်ႇယဝ်ႉ။ တႃႇတေမီးပၵ်းပိူင်ၵေႃႈ ႁဝ်းမေႃယိုၼ်ႉၵၼ်ႈတေႃႇၵၼ် ပေႃးမေႃယိုၼ်ႉၵၼ်ႈတေႃႇၵၼ်ၼႆၵေႃႈ ပၵ်းပိူင်ၼၼ်ႉၵေႃႈ ႁဝ်းၸွမ်းလႆႈယဝ်ႉ။ ပေႃးႁဝ်းမေႃ ယိုၼ်ႉၵၼ်ႈတေႃႇၵၼ်ၼႆၵေႃႈ ပၵ်းပိူင်ၼၼ်ႉၵေႃႈ မၼ်းမီး မၼ်းၸွမ်း ပေႃးမီးပၵ်းပိူင် ပေႃးၸွမ်းပၵ်းပိူင်ၼႆၵေႃႈ ပေႃးဝႃႈ ၸၢတ်ႈပၢၼ်ႁဝ်းၵေႃႈ မၼ်းၶိုၵ်ႉတွၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ လူင်ပွင်ၸိုင်ႈ ဢသူးယႃႉ ၼႃႈတီႈၶိုၵ်ႉတွၼ်းမၢႆသီႇႁဝ်းၼႆႉၼႆႉ မီးလႆႈဝႃႈ ပၵ်းပိူင်ဝႆႉမၼ်ႈမၼ်ႈ ယိုၼ်ႉၵၼ်ႈဝႆႉၼမ်ၼမ်ၼႆႉ လႄႈၵေႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်း ၵေႃႈႁွတ်ႈတီႈလႂ်ၼႆၵေႃႈ ႁေႃးၼႄ သင်ႇသွၼ်ၼႄ လႄႈ ႁဝ်းဝႃႈ သြႃႇတၵႃႇ ဢၼ်ႁွတ်ႈမႃးၼႂ်းပၢင်ပွႆး တင်းသဵင်ႈၵေႃႈ ႁႂ်ႈလႆႈဢွၼ်ၵၼ် မီးပၵ်းပိူင်ဝႆႉမၼ်ႈမၼ်ႈ ယိုၼ်ႉၵၼ်ႈႁႂ်ႈဝႆႉၼမ်ၼမ်တေႃႇၵၼ်သေ ပေႃးဝႃႈၸၢတ်ႈပၢၼ်ႁဝ်း မၼ်းလူဝ်ႇလႆႈၶိုၵ်ႉတွၼ်းၼႆႉ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၼႆႉၵေႃႈ မၼ်းၸဝ်ႈၵေႃႈလႆႈယိုၼ်ႉၵၼ်ႈတႄႉတႄႉဝႃႈ ပေႃးဝႃႈထွမ်ႇတူၺ်းသဵင်တြႃး သဵင်တြႃး ၶေႃႈထမ်ႇမတြႃး ဢၼ်မၼ်းၸဝ်ႈႁေႃးဝႆႉၼၼ်ႉၼႆႉၵေႃႈ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉၼႆႉ ဝႆႉမိူၼ်ၸိူင်ႉၼင်ႇ ၼင်လိၼ်မိူင်းၼၼ်ႉၼေႃႈ ၼႆဝႃႈ။ ၼင်လိၼ်မိူင်းၼႆႉ ပိူၼ်ႈယဵပ်ႇပႃႇ ၽႂ်ယဵပ်ႇပႃႇၵေႃႈ ဢမ်ႇပဵၼ်သင်။ ပဵၼ်ၼႆၵေႃႈ လႆႈယိုၼ်ႉယိုၼ်ႉၵၼ်ႈၵၼ်ႈ ပေႃးဢမ်ႇယိုၼ်ႉၵၼ်ႈလႆႈၵေႃႈ ၼၼ်ႉၵေႃႈ ယူႇၼႂ်းထမ်ႈၼႂ်းႁူးလႆႈ ယူႇၼႂ်းထမ်ႈၼႂ်းႁူးႁေ ဢၼ်ၵျၢင်ႉၵမ်ၼႆႉၵေႃႈ မၼ်းၸဝ်ႈၵေႃႈယိုၼ်ႉၵၼ်ႈ လွင်ႈသုမ်းလွင်ႈၸွႆးၵေႃႈယိုၼ်ႉၵၼ်ႈ ၼႂ်းဝႃႇ 3 လိူၼ် ဢမ်ႇသုမ်းသွမ်း သုမ်းမၢၵ်ႇမႆႉသေ ၵျၢင်ႉၵမ်တြႃးၼႆႉ ၸိူဝ်းၼႆႉ ပဵၼ်လွင်ႈယိုၼ်ႉၵၼ်ႈ ဢၼ်ႁဝ်းလႆႈမႃးႁွတ်ႈၼႂ်းပၢင်ပွႆး သူမ်လဵတ်းပႃႇ ဢယႃႇထၢင်ႇသူမ်လဵတ်းပႃႇၼႆႉၵေႃႈ ႁႂ်ႈလႆႈမေႃယိုၼ်ႉၵၼ်ႈတေႃႇၵၼ် ၸွမ်းမၢႆမီႈပၵ်းပိူင် လူင်ပွင်ၸိုင်ႈ ဢသူးယႃႉ ၶိုၵ်ႉတွၼ်း မၢႆသီႇႁဝ်းသေလႄႈ ႁႂ်ႈပဵၼ်ၵူၼ်းဢၼ်ၶိုၵ်ႉတွၼ်းသေၵမ်း။ ပေႃးမႃးတူၺ်း ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်း တေႇတၸႃႇရီႇ ၵႂႃႇၵူႈဝၢၼ်ႈၵူႈမိူင်းၼႆႉ ၸိူင်ႉၼင်ႇၸဝ်ႈသြႃႇႁဝ်း ၸဝ်ႈသြႃႇသုၶမ်း သပ်းလႅင်းၵႂႃႇမိူဝ်ႈၵႆႈ ၵႂႃႇၵၢင်ဝၼ်းၵၢင်ၶိုၼ်း ၵၢင်ဝၼ်းၵေႃႈၵႂႃႇ ၵၢင်ၶိုၼ်းၵေႃႈၵႂႃႇ ဢထိၵ်ႉထၢၼ်ႇ ပႃႇရမီႇ ပႃႇရမီႇ 10 ပႃး ႁဵတ်းၸွမ်း တႄႉတႄႉဝႃႈၼႆ။ ဢၼ်ၼႆႉ ႁဝ်းႁႃးသြႃႇတၵႃႇ ႁႂ်ႈလႆႈပဵၼ်တီႈမၢႆတွင်း ၽဝၸၢတ်ႈပၢၼ်သေ ဢၼ်မၼ်းၸဝ်ႈဝႃႈ လေႃးၽၼမ် တုၵ်ႉၶၼမ် ဢၼ်ဝႃႈၼၼ်ႉ မၼ်းၶႂ်ႈႁႂ်ႈၵႂႃႇႁွတ်ႈၵႃႈလႂ် ၵႂႃႇႁွတ်ႈမိူင်းလႂ်ၼႆၵေႃႈ ႁႂ်ႈၵူၼ်းႁဝ်းႁူႉတြႃး ဢၼ်သိုဝ်ႈသႂ် ဢၼ်ႁွင်ႉဝႃႈ သၸ်ႉၸႃႇသီႇပႃးၼၼ်ႉ သေ မၼ်းၸဝ်ႈသင်ႇသွၼ်ဢွၼ်လီ ၵူၼ်းႁဝ်းၼႆႉ ပေႃးဢမ်ႇႁူႉတြႃးဢၼ်သိုဝ်ႈသႂ် ပေႃးၼႆၸိုင် မၼ်းၵုမ်ႇႁၼ်ဢပျတ်ႈပိူၼ်ႈဝႆႉ မၼ်း ဢၵျွင်းဝႃႈ ၶၼ်ႇထႃႇၸဝ်ႈၵဝ်ႇၼႆႉ မၼ်းပဵၼ်တူဝ်တူႇတူဝ်ၼဝ်ႈ ဢပျတ်ႈၸဝ်ႈၵဝ်ႇ ၶၼ်ႇထႃႇ ဢပျတ်ႈၼႆႉ မၼ်းႁၼ် ၵွပ်ႈပိူဝ်ႈၼၼ်လႄႈ ၸိူင်ႉၼၼ် ပေႃးႁဝ်း ၵႂႃႇႁွတ်ႈတီႈလႂ် ၵႂႃႇႁွတ်ႈမိူင်းလႂ်ၼႆၵေႃႈ ဢဝ်တြႃးသၸ်ႉၸႃႇၼႆႉ ပဵၼ်ပိူင်လူင်သေလႄႈႁေႃး ဢၼ်မၼ်းၸဝ်ႈဝႃႈ လေႃးၽၼမ်ႇၵေႃႈ တုၵ်ႉၶၼမ်ႇၼႆ မၼ်းၸဝ်ႈၶႂ်ႈႁႂ်ႈမၢႆထိုင်ဝႃႈ ၶၼ်ႇထႃႇၼႆႉပဵၼ် ဢၼ်ထဝ်ႈ ဢၼ်ပဵၼ် ဢၼ်တၢႆ တႄႉဢေႃႈ။ ၶၼ်ႇထႃႇၼႆႉ ပဵၼ်ၶၼ်ၸႂ် ဢၼ်သိုဝ်ႈသႂ်တႄႉဢေႃႈ။ ဢၼ်ႁွင်ႉဝႃႈ တုၵ်ႉၶသၸ်ႉၸႃႇၼၼ်ႉ ၸိူင်ႉၼၼ် ပေႃးႁဝ်းၶႂ်ႈႁႂ်ႈႁူႉလႄႈ ၵေႃႈဝႃႈ လေႃးၽၼမ်ႇ တုၵ်ႉၶၼမ်ႇ တုၵ်ႉၶၼႆႉပဵၼ်ၶၼ်ႇထႃႇႁဝ်းၼႆႉ ဢၼ်ဝႃႈၼၼ်ႉၼႆႉ ၸိူင်ႉၼၼ် ပေႃးႁဝ်းသင်ႇသွၼ်ဢွၼ်လီ ဢၼ်သင်ပဵၼ်တုၵ်ႉၶၼႆႉ ပဵၼ်ဢီႈသင်ၼႆႉ ပဵၼ်လေႃးၽ လေႃးၽၼႆႉပဵၼ်သမုတယသၸ်ႉၸႃႇ လႄႈ ၸင်ႇဝႃႈ ၸိူင်ႉၼၼ် ပေႃးႁဝ်းဝႃႈ လေႃးၽၼမ်ႇၵေႃႈ တုၵ်ႉၶၼမ်ႇ ဢၼ်ဝႃႈၼၼ်ႉ ၶႂ်ႈႁႂ်ႈႁဝ်းဝႃႈ သြႃႇတၵႃႇႁူႉ ၶၼ်ႇထႃႇၼႆႉပဵၼ်တုၵ်ႉၶ ဢၼ်ၸဵတ်း ဢၼ်သင်ပဵၼ်တုၵ်ႉၶၼႆႉပဵၼ် တၼ်ႇႁႃႇ လေႃးၽ ၸင်ႇဝႃႈ လေႃးၽၼမ်ႇၵေႃႈ တုၵ်ႉၶၼမ်ႇၼႆႉ တုၵ်ႉၶၼႆႉ ႁဝ်းလူဝ်ႇလႆႈႁူႉ သမုတယသၸ်ႉၸႃႇ လေႃးၽၼႆႉ ႁဝ်းလူဝ်ႇလႆႈပႄႇပၢၵ်ႈငဝ်ႈပႅတ်ႈၼႆႉ တႃႇတေပႄႇပၢၵ်ႈငဝ်ႈပႅတ်ႈၼႆႉၵေႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်း ၶိုၼ်းႁေႃးပၼ် ဢီႇယႃႇသၢမ်ပွၵ်ႈ ဢီႇယႃႇသၢမ်မဵဝ်း ယေႃးၵႃႇသၢမ်မဵဝ်းၼႆႉၵေႃႈ မၼ်းၸဝ်ႈႁေႃးၼႄ မၼ်းၸဝ်ႈလၢတ်ႈၼႄ ဢၼ်ၼၼ်ႉ မၼ်းၸဝ်ႈၶႂ်ႈပွင်ႇဝႃႈ လွင်ႈတၢင်းလေႃးၽၼႆႉ ပဵၼ်တႃႇတေပဵၼ်တုၵ်ႉၶ ပေႃးလေႃးၽၼမ်ႇၵေႃႈ တုၵ်ႉၶၼမ်ႇၼႆ ၸိူင်ႉၼၼ် ပေႃးႁေႃး တႃႇႁႂ်ႈပႄႇပၢၵ်ႈလေႃးၽၼၼ်ႉၼၼ်ႉၼႆ မၼ်းၸဝ်ႈၶိုၼ်းႁေႃးဝႃႈ ယႃႇယႃ လေႃးၽ ပဵၼ်လူႇတၢၼ်းတႃႇၼၼႆႉ တႃႇၼၼႆႉပဵၼ်ဢီႇယႃႇ လေႃးၽၼႆႉပဵၼ်ယေႃးၵႃႇ ပေႃးမီးလေႃးၽၵေႃႈ မိူၼ်တင်းမီးယေႃးၵႃႇယဝ်ႉ ပေႃးမီးလေႃးၽၵေႃႈ မၼ်းတေ ပေႃးၶႂ်ႈလႆႈၵေႃႈ မႆႈၸႂ်ယဝ်ႉ။ ဢၼ်ၶႂ်ႈလႆႈၼၼ်ႉပဵၼ်သမုတယ ဢၼ်မႆႈၸႂ်ၼၼ်ႉပဵၼ်တုၵ်ႉၶ ၼႆၸိုင်ၼႆ ပေႃးႁဝ်းၶိုၼ်းလၢတ်ႈၼႄ ႁႂ်ႈပႄႇပၢၵ်ႈငၢၵ်ႈလႆႈလေႃးၽ တႃႇတေပႄႇပၢၵ်ႈငၢၵ်ႈလႆႈလေႃးၽၼၼ်ႉၼၼ်ႉ ၸိုင်ၼႆ ပေႃးဝႃႈ ယႃႇယႃ လေႃးၽ ပဵၼ်လူႇတၢၼ်းတႃႇၼၼႆႉ တၵႃႇၶဝ်လုၵ်ႉတီႈ ၵူႈသိုပ်ႇၵူႈတိူင်းၵူႈမိူင်းသေ ႁွတ်ႈမႃး ၼႂ်းပၢင်ပွႆး သူမ်လဵတ်းဢႃႇယထမ်းပႃႇၼႆႉၼႆႉ မႃးလူႇမႃးတၢၼ်း မႃးယိုၼ်ႈမႃးပၼ် မႃးၸွႆႈမႃးထႅမ် မိူၼ်ၸိူင်ႉၼင်ႇ လူင်ပွင်ၸိုင်ႈ ဢသူဝ်းယႃႉမိူင်းလႃးႁဝ်းၵေႃႈ ၶတ်းၸႂ်သေ လူႇတၢၼ်းပၼ် ၵမ်ႈၽွင်ႈၵေႃႈ မႃးႁၢင်ႈၶိူင်ႈပၼ် ၵမ်ႈၽွင်ႈၵေႃႈ မႃးဢဝ် ဢၼ်ၸဝ်ႈၵဝ်ႇပွင်ပဵၼ်ၼၼ်ႉၼၼ်ႉ လူႇတၢၼ်းၼၼ်ႉ ပွင်ႇဝႃႈႁဝ်း မႃးယႃပႅတ်ႈ ယေႃးၵႃႇလေႃးၽ ႁဵတ်းပဵၼ်တႃႇၼယဝ်ႉၼႆႉ ဢၼ်ၼႆႉၵေႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ သင်ႇသွၼ်ဢွၼ်လီႁဝ်းမႃး ၸိူင်ႉၼင်ႇၼႆၼႆႉ ယႃႇယႃ တေႃးသ သမ်ႉပဵၼ်သိၼ်သီႇလၼႆႉ ၼႆႉၵေႃႈ ယႃႇယႃ တေႃးသၼႆႉ ပဵၼ်သိၼ်သီႇလ။ ၵူၼ်းႁဝ်းၼႆႉ တေလႆႈမီးဢၵျၢင်ႉလီ၊ ဢၵျၢင်ႉလီၼႆႉ မီးသွင်မဵဝ်း၊ ၸႃႇရိတသီႇလ ဝႃႇရိတသီႇလ။ ၵၢၼ်ဢၼ်ဢမ်ႇလီ ပေႃးလႆႈႁဵတ်း မီးဢပျတ်ႈၼႆႉ ဢၼ်ၼၼ်ႉ မၼ်းမၢႆထိုင်ဝႃႈ ပိူင်ႁိူင်းလီ ဝႃႇရိတသီႇလ ဢၼ်ဝႃႈ ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼ သိၼ်ႁႃႈသိၼ် ၸိူဝ်းၼၼ်ႉယဝ်ႉၼႆႉ ၵၢၼ်ဢၼ်လီ ပေႃးဢမ်ႇႁဵတ်း ႁႂ်ႈမီးဢပျတ်ႈ ဢၼ်ၼႆႉ မၼ်းမၢႆထိုင်ဝႃႈ ၸႃႇရိတသီႇလၼႆႉ ၵၢၼ်လီႁဵတ်းၼႆႉ မၼ်းႁွင်ႉဝႃႈ လူဝ်ႇပတ်းလူဝ်ႇၽဵဝ်ႈ ႁၼ်ပၼႃႇပတႃႁဝ်း မီးယုၵ်းယၵ်းပတ်းၽဵဝ်ႈ လူဝ်ႇႁူႉပိူင်ၵူၼ်း ႁဝ်းပဵၼ်ၵူၼ်းၼႆႉ လူဝ်ႇႁူႉပိူင်ၵူၼ်း လူဝ်ႇလႆႈႁဵတ်းၵၢၼ်ၵူၼ်း ဢၼ်ဝႃႈၼၼ်ႉ ၸႃႇရိတသီႇလ။ ၼႆႉၵေႃႈ ပေႃးမီးသိၼ်သီႇလၼႆႉၵေႃႈ ႁဝ်းယႃလႆႈ တေႃးသ ၼႆႉ ၼႆႉၵေႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ႁွတ်ႈတီႈလႂ် ပၵ်းမိူင်းလႂ်ၵေႃႈ သင်ႇသွၼ်ဢွၼ်လီၸိူင်ႉၼင်ႇၼႆ တႅမ်ႈလီၵေႃႈ တႅမ်ႈဝႆႉၸိူင်ႉၼင်ႇၼႆ တြႃး ဢၼ်တြႃးလၢတ်ႈသွင်ႇၼႆႉၵေႃႈ ၸႂ်ႉဝႃႈသွမ်းသေလႄႈၵေႃႈ ဝႃႈၸိူင်ႉၼင်ႇၼႆ။ ယႃႇ မေႃးႁ ပဵၼ်ၽႃႇဝၼႃႇ ၼႆၼႆႉၵေႃႈ ၸိူင်ႉၼင်ႇမၼ်းၸဝ်ႈၵျၢင်ႉၵမ် သမထ ဝိပသ်သၼႃႇ ၽႃႇဝၼႃႇ ပုတ်ႉထႃႇၼုသတိ ၵမ်ႇမထၢၼ်း မဵတ်ႉတႃႇၽႃႇဝၼႃႇ ၵမ်ႇမထၢၼ်း ၼႆၸိူဝ်းၼႆႉ ၽႃႇဝၼႃႇၼႆႉၵေႃႈ ပဵၼ်ဢီႈယႃ တႃႇတေပဵၼ် ယႃပႅတ်ႈ ယေႃးၵႃႇ မေႃးႁ ၼႆၵေႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ သင်ႇသွၼ်ဢွၼ်လီႁဝ်း ၸိူင်ႉၼင်ႇၼႆ။ ဢၼ်ၼၼ်ႉ ၸဝ်ႈဝႃႈ ဢီႈယႃ သၢမ်ၵွၵ်း လႄႈ ယေႃးၵႃႇ သၢမ်မဵဝ်းၼၼ်ႉ ၵေႃႈဝႃႈ ႁႂ်ႈႁဝ်းမေႃၽိုၵ်း ပႄႇပၢင်ၼၵ်းလႆႈ သမုတယသၸ်ႉၸ တၼ်ႇႁႃႇ လေႃးၽ ဢၼ်ၼၼ်ႉၵေႃႈ ဢၼ်ႁဝ်းမႃးႁွတ်ႈထိုင်ၼႂ်းပၢင်ပွႆး သူမ်လဵတ်း ဢႃႇယထမ်ႇပႃႇၼႆႉ ႁႂ်ႈလႆႈဢဝ်ၶိုၼ်းၶုၵ်းၶူၼ်ႉဝူၼ်ႉထိုင်ၸႂ် သိမ်းသွင်ႇဝႆႉ ၼႂ်းမႂ်ႇႁူဝ်ၸႂ်ၽႂ်မၼ်းသေၵမ်း။ ဢၼ်ၼႆႉ မၼ်းၸဝ်ႈဝႃႈ ပဵၼ်ၵူၼ်းႁႂ်ႈမီးလီသၢမ်မဵဝ်း ဢၼ်ဝႃႈၼၼ်ႉ မၼ်းၸဝ်ႈမၢႆထိုင်ဝႃႈ ႁႂ်ႈၵူၼ်းႁဝ်း တႃႇတေပႄႇပၢင်ၼၵ်းလႆႈ သမုတယသၸ်ႉၸၼၼ်ႉ ႁႂ်ႈၵျၢင်ႉၵမ်ၸွမ်း မၵ်ႉၵသၸ်ႉၸ ဢၼ်ဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ သီႇလ သမႃႇထိ ပိင်ႇၺႃႇ သႃႇသၼႃႇသၢမ်ပႃးၼၼ်ႉ ႁႂ်ႈလႆႈၵျၢင်ႉၵမ်။ ပေႃးၼၼ်ၵေႃႈ မၼ်းၸဝ်ႈၶႂ်ႈႁဝ်း မေႃၽႄႈတိုၼ်း မၵ်ႉၵသၸ်ႉၸၼႆႉ။ ပေႃးယဝ်ႉ ႁဝ်းၽႄႈတိုၼ်း မၵ်ႉၵသၸ်ႉၸလႆႈၵေႃႈ မၼ်းၸဝ်ႈႁဝ်းၶိုၼ်း ဢဝ်ၵႂၢမ်းႁဝ်းသေ ၶိုၼ်းလၢတ်ႈၼႄလွင်ႈ ၼိပ်ႉပၢၼ်ႇ။ ဢၼ်ႁဝ်းဝႃႈ ၼိပ်ႉပၢၼ်ႇ ၼိပ်ႉပၢၼ်ႇ ဢၼ်ၼၼ်ႉၼႆႉ မၼ်းပွင်ႇဢီႈသင်ၼႆ သေၼၼ်ႉ ပေႃးႁဝ်းၼႆႉ ထမ်ႇမၸၵ်ႉၵပဝတ်ႉတၼသုတ်ႉတၼ်ႇ တေႇသၼႃႇ မၼ်းၸဝ်ႈ လွတ်ႈၽေႃး ၸဵမ်မိူဝ်ႈပဵၼ်ၽၢၼ်ၼွႆႉ ၸဵမ်မိူဝ်ႈပဵၼ် ဢသၢၵ်ႈ 11 12 ႁၼ်ႉတေႃႇပဵၼ်ၶူးဝႃးလူင် ႁၼ်ႉတေႃႇပေႃးတေလႆႈႁပ်ႉၸုမ်ႈ သူမ်လဵတ်း ဢႃႇယထမ်ႇပႃႇၼႆႉ ၼႂ်း ထမ်ႇမၸၵ်ႉၵပဝတ်ႉတၼၼၼ်ႉ မၼ်းလၢတ်ႈၼႄလွင်ႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ ပွင်ႇဝႃႈသင် လႄႈ သေၼၼ်ႉ ပေႃးႁဝ်းဢဝ်ၵႂၢမ်းတႆးႁဝ်းသေ ၶိုၼ်းလၢတ်ႈၼႄဝႃႈ ဢမ်ႇမီးလေႃးၽ ၸႂ်ႁဝ်းလီၸႃႉ၊ ဢမ်ႇမီးတေႃးသ ၸႂ်ႁဝ်းလီၸႃႉ၊ ဢမ်ႇမီးမေႃးႁ ၸႂ်ႁဝ်းလီၸႃႉ၊ ဢမ်ႇမီးမၢၼ်ႇမႃႇၼ ၸႂ်ႁဝ်းလီၸႃႉၼႆ၊ ဢမ်ႇမီးဢိတ်ႉသႃႇ မတ်ႉသရိယ မတ်ႉသရိယ ၸႂ်ႁဝ်းလီၸႃႉၼႆ ပွင်ႇဝႃႈ ၸႂ်ႁဝ်းလီၸႃႉ ၸႂ်ႁဝ်းၵတ်းယဵၼ်ၼၼ်ႉ ႁွင်ႉဝႃႈၼိပ်ႉပၢၼ်ႇယဝ်ႉ။ တၼ်ႇႁႃႇယ ဢသေႇသ ဝိရႃႇၵ ၼိရေႃးထေႃး သႃႇၵေႃး မုၵ်ႉတိ ဢၼႃႇလယေႃး ၼႆ ၽြႃးပဵၼ်ၸဝ်ႈႁေႃး လွင်ႈၼိရေႃးထသၸ်ႉၸႃႇၼၼ်ႉ သိၼ်ထမ်းပေႃႈႁဝ်း ၶမ်ႈၶိုၼ်း ဢဝ်ၵႂၢမ်းတႆးႁဝ်းသေ ႁႂ်ႈႁဝ်းႁူႉ တီႈပွင်ႇ ၼိရေႃးထသၸ်ႉၸႃႇၼၼ်ႉ ႁႂ်ႈၶိုၼ်းပွင်ႇဝႃႈ ဢမ်ႇမီးလေႃးၽ ၸႂ်ႁဝ်းလီၸႃႉၼႆ ၸႂ်တႄႉတၵႃႇၶဝ် ၵျၢင်ႉၵမ်တူၺ်း ပေႃးႁဝ်းဢမ်ႇမီးလေႃးၽၼႆ ၸႂ်ႁဝ်းလီၼႆ ၸႂ်ႁဝ်းၶႅမ်ႉၼႆ ဢၼ်ၸႂ်ဢမ်ႇလီ ဢၼ်ၸႂ်ဢမ်ႇၶႅမ်ႉၼၼ်ႉၼႆ ၵွပ်ႈပိူဝ်ႈသင် ၵွပ်ႈပိူဝ်ႈလေႃးၽ သမုတယသၸ်ႉၸႃႇ သမ်ႉမၼ်းၸဝ်ႈၶိုၼ်းဝႃႈ လေႃးၽၼမ် တုၵ်ႉၶၼမ်ၼႆ ပေႃးဢမ်ႇမီးတုၵ်ႉ လေႃးၽၵေႃႈ ဢမ်ႇမီးတုၵ်ႉၶသင်ယဝ်ႉၼႆ ပွင်ႇဝႃႈ သၽေႃးသိၼ်ထမ်း ၽြႃးဝုၼ်းၸုမ်ႉႁဝ်း ၶိုၼ်းဢဝ်ၵႂၢမ်းႁဝ်းသေ ႁႂ်ႈႁဝ်းႁူႉတီႈပွင်ႇ လွင်ႈသၸ်ႉၸႃႇသီႇပႃးၼၼ်ႉ ၼႆ ၵႂႃႇႁွတ်ႈတီႈလႂ် ၵႂႃႇႁွတ်ႈမိူင်းလႂ်ၵေႃႈ သင်ႇသွၼ်ဢွၼ်လီဝႃႈ လေႃးၽၼမ် တုၵ်ႉၶၼမ် လေႃးၽဢေႇ တုၵ်ႉၶဢေႇ ဢမ်ႇမီးလေႃးၽ ဢမ်ႇတုၵ်ႉၶသင်ယဝ်ႉ။ ဢၼ်ၼႆႉမၢႆထိုင်ဝႃႈ ႁႂ်ႈႁဝ်းႁူႉ တုၵ်ႉၶသၸ်ႉၸႃႇလႄႈ မေႃပႄႇပၢင် သမုတယသၸ်ႉၸႃႇၼႆ။ ဢၼ်ၼၼ်ႉ ၸဝ်ႈႁဝ်း ႁႂ်ႈမီးလီသၢမ်မဵဝ်း၊ ဢၼ်ၼၼ်ႉ ႁႂ်ႈႁဝ်းမီး မေႃၵျၢင်ႉၵမ် သဵၼ်ႈတၢင်းပၢၼ်ၵၢင် မၸ်ႉၸျိမပတိပတႃႇ လႄႈ ၵွပ်ႈဝႃႈ မၼ်းၸဝ်ႈ ၵႂႃႇႁွတ်ႈတီႈလႂ်ၼႆၵေႃႈ ပဵၼ်ၵူၼ်းႁႂ်ႈမီးလီသၢမ်မဵဝ်းသေဢမ်ႇၵႃး ၶေႃႈပၼ် ၶိူဝ်းၶမ်း 37 ပႃးသေၼႆႉ လိူဝ်သေၼၼ်ႉ ႁႂ်ႈႁဝ်း ဢၼ်ႁဝ်းဝႃႈ ၼိပ်ႉပၢၼ်ႇ ၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ပဵၼ်ၵတ်းယဵၼ်တႄႉ ၶၼိၵၼိပ်ႉပၢၼ်ႇ ပေႃးႁဝ်းဢမ်ႇမီးလေႃးၽၵေႃႈ ၵတ်းယဵၼ်ယဝ်ႉ။ ပေႃးဢမ်ႇမီးတေႃးသၵေႃႈ ၵတ်းယဵၼ်ယဝ်ႉ၊ ပေႃးဢမ်ႇမီးမေႃးႁၵေႃႈ ၵတ်းယဵၼ်ယဝ်ႉ၊ ပေႃးဢမ်ႇမီးဢဵတ်ႉသႃႇမဵတ်ႉသရိယၵေႃႈ ၵတ်းယဵၼ်ယဝ်ႉ။ ဢၼ်ဝႃႈၼၼ်ႉၵေႃႈ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉႁဝ်း ၶႂ်ႈႁႂ်ႈႁဝ်းႁူႉလွင်ႈၼိပ်ႉပၢၼ်ႇ ၼိရေႃးထသၸ်ႉၸႃႇၵေႃႈ သင်ႇသွၼ်ဢွၼ်လီႁဝ်းၼႆႉ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းႁွတ်ႈမႃးၼႂ်းပၢင်ပွႆး သူင်ႇလဵပ်ႈပႃႇ ဢရထမ်းၼႆႉ ႁႂ်ႈလႆႈဢဝ်သိမ်းသွင်ႇဝႆႉ ၼႂ်းႁူဝ်ၸႂ် ၽႂ်မၼ်းတင်းသဵင်ႈသေလႄႈ ဢၼ်ႁဝ်းႁွတ်ႈမႃး ၵူႈဝၢၼ်ႈၵူႈတိူင်း ၵူႈၸိုင်ႈၵူႈမိူင်းၼႆႉ ႁႂ်ႈလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၽွမ်ႉသဵင်တဵင်ပၢၵ်ႇၵၼ် ၸိူင်ႉၼင်ႇ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉႁဝ်း ပဵၼ်ၵိူင်းၸူးၵၼ်ၼၼ်ႉ ႁဝ်းပဵၼ်ပုတ်ႉထၽႃႇသႃႇသေဢမ်ႇၵႃး ဢမ်ႇၸႂ်ႈပုတ်ႉထၽႃႇသႃႇၵေႃႈ ၽႃႇသႃႇၵူႈၽႃႇသႃႇ ႁႂ်ႈလႆႈမေႃၵိူင်းၸူးၵၼ် ႁႂ်ႈလႆႈမေႃႁၵ်ႉၵၼ် ႁႂ်ႈလႆႈမေႃမီးမဵတ်ႉတႃႇတြႃးၼိူဝ်ၵၼ်သေလႄႈ ဢဝ်ပၢင်ပွႆး သူင်ႇလဵပ်ႈပႃႇ ယုၵ်ႉယွင်ႈသူင်ႇလဵပ်ႈပႃႇ ဢရထမ်းသူင်ႇလဵပ်ႈပႃႇၼႆႉ ႁဵတ်းလၵ်းထၢၼ်သၢၵ်ႈသေႇသေလႄႈ ႁႂ်ႈလႆႈၵတ်းၵတ်းယဵၼ်ယဵၼ် ၽွမ်ႉသဵင်တဵင်ပၢၵ်ႇၵၼ် ၵူႈဝၢၼ်ႈၵူႈမိူင်း ၵူႈၸိုင်ႈၵူႈတိူင်းသေ ႁဝ်းၶႃႈ သြႃႇၸဝ်ႈ သင်ႇၶႃႇၸဝ်ႈ ၵူႈတူၼ်ၵူႈပႃးၼႆႉၵေႃႈ ႁႂ်ႈလႆႈၵတ်းၵတ်းယဵၼ်ယဵၼ် ႁႂ်ႈလႆႈၽွမ်ႉသဵင်တဵင်ပၢၵ်ႇၵၼ်သေ သၢၼ်မိုဝ်းၵၼ် ႁူမ်ႈမိုဝ်းၵၼ် ထႅမ်ပႃႇရမီႇ ၸဝ်ႈပေႃႈသိၼ်ထမ်းၶူးဝႃးဝုၼ်းၸုမ်ႉ ႁဝ်းသင်ႇၶႃႇၸဝ်ႈၵေႃႈ ႁွင်ႉဝႃႈ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ၊ တၵႃႇႁဝ်းၶဝ် ၵူႈဝၢၼ်ႈၵူႈမိူင်းၵေႃႈ ပဵၼ်ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ၊ မၼ်းၸဝ်ႈပဵၼ်ပေႃႈႁဝ်းတင်းသဵင်ႈ၊ ႁဝ်းသမ်ႉပဵၼ်လုၵ်ႈမၼ်းၸဝ်ႈတင်းသဵင်ႈ၊ ႁဝ်းပဵၼ်ပေႃႈလဵဝ်ၵၼ်၊ ႁဝ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ ႁႂ်ႈလႆႈႁူႉႁၼ် သၸ်ႉၸႃႇသီႇပႃး တြႃးထူးမျၢတ်ႈ ၸိူင်ႉၼင်ႇတၢင်းယိူင်းဢၢၼ်း သိၼ်ထမ်းပေႃႈႁဝ်း သင်ႇသွၼ်ဢွၼ်လီၼၼ်ႉ ႁႂ်ႈလႆႈၵတ်းယဵၼ်တင်းသဵင်ႈသေၵမ်းလူၺ်ႈတႃႉ။ သႃႇထု သႃႇထု။